မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ AAPP ပိုၼ်ၽၢဝ်ႇ ၵူၼ်းမိူင်းဢၼ်ထုၵ်ႇသိုၵ်းမၢၼ်ႈၶႃႈႁႅမ်တၢႆ မီးထိုင် 1463 ၵေႃႉ။ သိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉသေ ပိုတ်းယိုဝ်းၶႃႈႁႅမ်တၢႆ ၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသင်ၼၼ်ႉ မီးထိုင် 1463 ၵေႃႉယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ၸၼ်ႇဝႃႇရီႇ ပီ 2022 လိူၼ်ၵမ်မႂ်ႇ 11 ၶမ်ႈ ပီတႆး 2116 ၼီႈ ၸွမ်းၼင်ႇၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၵဵပ်းႁွမ်ဝႆႉၼၼ်ႉ တႄႇဢဝ်ဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 တေႃႇထိုင်ဝၼ်းထီႉ 12 လိူၼ်ၸၼ်ႇဝႃႇရီႇ ပီ 2022 ၶၢဝ်းတၢင်း 11 လိူၼ်ပၢႆၼႆႉ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ ထုၵ်ႇသိုၵ်းမၢၼ်ႈၶႃႈႁႅမ်တၢႆ မီးထိုင် 1463 ၵေႃႉလႄႈ ၵူၼ်းဢၼ်ထုၵ်ႇတီႉၺွပ်း မီးထိုင် 11517 ၵေႃႉၼႆယဝ်ႉ။ ၽွင်းၵူၼ်းမိူင်းလုၵ်ႉၶိုၼ်ႈၼႄၵၢင်ၸႂ် တေႃႇတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၼႆႉ ၵူၼ်းမိူင်းဢၼ်ထုၵ်ႇတီႉၺွပ်း မီးထိုင် 8566 ၵေႃႉ ၼႂ်းၼၼ်ႉ ၵူၼ်းဢၼ်ထုၵ်ႇတႅပ်းတတ်းပၼ်တၢမ်ႇၶွၵ်ႈ မီး 601 ၵေႃႉ ဝႃႈၼႆ။ လုမ်းတြႃးၶွင်ႇသီႇသိုၵ်းမၢၼ်ႈ တႅပ်းတတ်းပၼ်တၢမ်ႇတၢႆ မီး 41 ၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇ ဢႃႇယု 18 လူင်းတႂ်ႈ သွင်ၵေႃႉ ဝႃႈၼႆ။ ၽူႈဢွၼ်ႁူဝ် ၼႂ်းပွၵ်ႉၼႂ်းယွမ်ႈၵူၼ်းမိူင်း ၵူၼ်းလုၵ်ႉၶိုၼ်ႈၼႄၵၢင်ၸႂ် ၽူႈသိုဝ်ႇၶၢဝ်ႇ ၵူၼ်းႁဵတ်းၵၢၼ်လူင်ပွင်ၸိုင်ႈ ဢၼ်ႁဵတ်း CDM လႄႈ ၵူၼ်းမိူင်းၵူႈၸၼ်ႉထၢၼ်ႈ သင်မီးၶေႃႈမုၼ်း ၵူၼ်းဢၼ်ထုၵ်ႇသိုၵ်းမၢၼ်ႈ တီႉၺွပ်းၵုမ်းၶင်တူဝ် ဢိၵ်ႇတင်းထုၵ်ႇၸွႆးတြႃးဝႆႉ ဢမ်ႇၼၼ် ၽွင်းလုၵ်ႉၶိုၼ်ႈၼႄၵၢင်ၸႂ်သေ လႆႈလူႉသဵင်ႈတၢႆၵႂႃႇၼၼ်ႉ ႁႂ်ႈၵပ်းသိုပ်ႇပၼ်ၶေႃႈမုၼ်းတီႈၸုမ်း AAPP ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။